မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းမိူင်းတႆးဢိတ်းၼိုင်ႈၼႆၶႃႈဢေႃႈ။ သိုၵ်းမၢၼ်ႈၵဵပ်းသိုၵ်းမႂ်ႇၼႂ်းမိူင်းတႆးလႆႈ 1000 ပၢႆၼႆၶႃႈ။ ဝၢႆးသေသိုၵ်းမၢၼ်ႈတူၵ်းသုမ်းၵူၼ်းလႄႈ ၵမ်ႈၽွင်ႈဝၢင်းၶိူင်ႈယိပ်းၵွင်ႈၵၢင်ႇပၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယဝ်ႉၼၼ်ႉ သိုၵ်းမၢၼ်ႈၶိုၼ်းဢထမ်ႇမႃႉၵဵပ်းသိုၵ်းမႂ်ႇလႄႈ ၼႂ်းၼၼ်ႉ ၵူၼ်းမိူင်းၼႂ်းမိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇၶူင်း လႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းမၢၼ်ႈ မီးယူႇ 1000 ပၢႆၼႆၶႃႈဢေႃႈ။ ၽၢႆႇလဵပ်ႈႁဵၼ်းလွင်ႈမိူင်းမၢၼ်ႈၶႃႈၼေႃႈ ဢၼ်ပဵၼ် BACS ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2024 ၼၼ်ႉဝႃႈ သိုၵ်းမၢၼ်ႈဢထမ်ႇမႃႉၵဵပ်းသိုၵ်းမႂ်ႇ ၼႂ်းၼႃႈလိၼ်ၵုမ်းၵမ်လႄႈ ၸုပ်ႈဢွၼ်တၢင်းသုတ်းၼႆႉ သိုၵ်းမၢၼ်ႈၵဵပ်းသိုၵ်းမႂ်ႇလႆႈ 4300 ၵေႃႉသေ ဢဝ်ၶိုၼ်ႈသွၼ်ၵၢၼ် ႁူင်းႁဵၼ်းၵၢၼ်သိုၵ်းဝႆႉ 15 ဢွင်ႈတီႈ။ တီႈၼႂ်းမိူင်းတႆးသမ်ႉ သိုၵ်းမၢၼ်ႈဢဝ်သွၼ်ၵၢၼ်သိုၵ်းဝႆႉ မီးယူႇသၢမ်ႁူင်းႁဵၼ်း ပဵၼ်တီႈ တပ်ႉပထူးႁူင်းႁဵၼ်းၽူႈမီးၸၼ်ႉၵၢင် ယၵတ မၢႆ 1 မီးလုၵ်ႈႁဵၼ်းယူႇ 590 ၵေႃႉ၊ တီႈတပ်ႉသိုၵ်းမၢၼ်ႈဝဵင်းႁူဝ်ပူင်းသမ်ႉ မီးလုၵ်ႈႁဵၼ်း 500 ပၢႆလႄႈ ႁူင်းႁဵၼ်းၾၢႆႇသိုၵ်းမၢႆ 3 ဝဵင်းၵဵင်းတုင်သမ်ႉ မီးယူႇမွၵ်ႈ 170 ၵေႃႉၼႆယဝ်ႉ။ သိုၵ်းမၢၼ်ႈယၢမ်ႈလၢတ်ႈဝႆႉဝႃႈ ၵၢၼ်ၵဵပ်းသိုၵ်းမႂ်ႇၼႆႉ တႃႇၶဝ်ႈပၢင်တိုၵ်းၸွမ်းၸုမ်း PDF လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းပိုၼ်ႉတီႈသေ 1 ပီလႂ် တေၵဵပ်းသိုၵ်းမႂ်ႇႁႂ်ႈလႆႈထိုင် 50000 ၵေႃႉဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸွမ်းၼင်ႇ ဢၼ်ပဵၼ်ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ ယၢမ်ႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ BBC ဝႆႉၼၼ်ႉတႄႉၵေႃႈဝႃႈ ၼႂ်းႁၢင်လိူၼ်ထူၼ်ႈ 4 ၼႆႉ သိုၵ်းမၢၼ်ႈတေၵဵပ်းသိုၵ်းမႂ်ႇႁႂ်ႈထိုင် 5000 ၵေႃႉဝႃႈၼႆဝႆႉ။ လွင်ႈၵဵပ်းသိုၵ်းမႂ်ႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၸဵမ်ၸၢႆးလႄႈတင်းယိင်း တေလႆႈႁဵတ်းသိုၵ်းၼၼ်ႉ ၵူၼ်းၸၢႆးဢႃႇယုၼႂ်းၵႄႈ 18 ထိုင် 35 ပီ၊ သင်ဝႃႈမီးပိင်ႇၺႃႇတၢင်းမေႃသေလွင်ႈလွင်ႈ တေဢဝ်ၼႂ်းၵႄႈ 18 ထိုင် 45 ပီ၊ တွၼ်ႈတႃႇၼၢင်းယိင်းၵေႃႈ တေဢဝ်ၼႂ်းၵႄႈ 18 ထိုင် 27 ပီ၊ သင်မီးပိင်ႇၺႃႇတၢင်းမေႃသေလွင်ႈလွင်ႈ ပေႃးၼႆၸိုင် တေဢဝ်ၼႂ်းၵႄႈ 18 ထိုင် 35 ပီ။ သင်ဝႃႈၽူႈလႂ်ၵေႃႈယဝ်ႉၶႃႈၼေႃႈ ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းမၢၼ်ႈ ပေႃးဝႃႈၼႆၸိုင် တၵ်းတေလႆႈၺႃးတၢမ်ႇၶွၵ်ႈ 3 ပီၼႆယဝ်ႉ။ ယွၼ်ႉၵူၼ်းၼုမ်ႇၼႂ်းပိုၼ်ႉတီႈ ဢမ်ႇႁဵတ်းသိုၵ်း ဢမ်ႇၶႂ်ႈႁဵတ်းသိုၵ်းမၢၼ်ႈလႄႈ မၢင်ၸိူဝ်းဢွၼ်ၵၼ်ပၢႆႈဢွၵ်ႇႁိူၼ်းယေး ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇသေ ၵႂႃႇႁဵတ်းၵၢၼ်မိူင်းပိူၼ်ႈၵေႃႈမီး၊ မၢင်ၸိူဝ်းၵေႃႈ ၶဝ်ႈသွၼ်ၵၢၼ်သိုၵ်းၼႂ်းၶိူဝ်းၽႂ်မၼ်းၵေႃႈမီးၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ လွင်ႈတၢင်းမၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၼႂ်းတွၼ်ႈၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ တွင်ႈတၵ်ႉမႃးလႄႈၶႃႈ မႂ်ႇသုင်ၶႃႈ။ ၸိုဝ်ႈၽူႈႁၢႆႉၼၼ်ႉ ထုၵ်ႇလီပိုၼ်ၽၢဝ်ႇပႃးၸိုဝ်ႈပေႃႈမႄႈၶဝ်တေလီၶႃႈၼေႃႈ ဝႃႈယဝ်ႉၵေႃႈ ၽူႈႁၢႆႉၸိူဝ်းၼၼ်ႉ ထုၵ်ႇလီပၼ်တၢမ်ႇ ၼၼ်ႉၼႃႇ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ထုၵ်ႇလီပၼ်တၢမ်ႇတၢႆ ဝႃႈသင်ဝႃႈၼႆၼေႃႈ။ ဢၼ်ၼႆႉတႄႉၵေႃႈ မၼ်းလူဝ်ႇ မၼ်းယူႇတီႈဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈဢၼ်ၶဝ်ပၼ် တီႉၺွပ်းၵႂႃႇၼၼ်ႉ တေပၼ်တူတ်ႈတၢမ်ႇၸိူင်ႉႁိုဝ်ၼႆၶႃႈၼႃႇ။ ပေႃးဝႃႈမႃးတူၺ်း ဢၼ်ၵၼ်ႉၸၼ်ၼႆၶႃႈၼႃႇ မၢင်မိူင်းမိူင်းၼႆႉ ပိူၼ်ႈၵေႃႈပၼ်တၢမ်ႇတၢႆတႄႉၶႃႈဢေႃႈ။ ယဝ်ႉၵေႃႈ မၢင်မိူင်းမိူင်းၼႆႉ ပိူၼ်ႈၵေႃႈယင်းတိုၵ်ႉ တေလႆႈဝႃႈၸိူင်ႉႁိုဝ်ၶႃႈလႃႇ မိူၼ်တုၵ်းယွၼ်းႁႂ်ႈၼႆႉ တုၵ်းယွၼ်းႁႂ်ႈမီးပိူင်ပေႃႇလသီႇမႃးပၼ် တိုၵ်းပၼ်တၢမ်ႇၼၵ်း ၸိူင်ႉၼႆ တၢမ်ႇၼၵ်းၼၵ်း ၸိူင်ႉၼႆ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ပဵၼ်တၢင်ႇဝၢၼ်ႈတၢင်ႇမိူင်းၶႃႈၵေႃႈၼေႃႈ ႁဝ်းဝႃႈ မိူင်းၼိုင်ႈလႄႈမိူင်းၼိုင်ႈ မၼ်းၵေႃႈတေပိူင်ႈၵၼ်ဝႆႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆၶႃႈဢေႃႈ။ ၵမ်းၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တိုၵ်ႉၶုၵ်းၸႂ်လႆႈမိူဝ်ႈလဵဝ်ၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ ၵႂႃႇတူၺ်းဝႃႈ ပေႃးဝႃႈၵၼ်ႉၸၼ်လူလၢႆၼႆႉ မီးပိူၼ်ႈပၼ်တူတ်ႈတၢမ်ႇၸိူင်ႉႁိုဝ် ႁဵတ်းၸိူင်ႉၼႆ ၼွၵ်ႈဝၢၼ်ႈၼွၵ်ႈမိူင်းၼႆ ဝၼ်းၼၼ်ႉၼႆႉ မိူၼ်ႁၢင်ႈယၢမ်ႈလႆႈဢဝ်မႃးဢၢၼ်ႇယူႇၵမ်းၼိုင်ႈၶႃႈၼႆႉၼႃႇ။ တိုၵ်ႉၶုၵ်းၸႂ်လႆႈမိူဝ်ႈလဵဝ် မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈသေယဝ်ႉၵေႃႈ ၵမ်းၶႃႈၼႃႇ ၸွင်ႇႁဝ်းတေႁၼ်လႆႈၶႃႈၼေႃႈ။ ဢေႃႈ ႁၼ်ယဝ်ႉ ႁၼ်ယဝ်ႉ မႃးတေဢၢၼ်ႇၼႄ သၢႆမွၵ်ႇႁွမ်တေမႃးဢၢၼ်ႇၼႄၶႃႈၼႃႇ ၵမ်း ဝႃႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈပၼ်တူတ်ႈတၢမ်ႇၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူင်းၼိုင်ႈလႄႈမိူင်းၼိုင်ႈ ပိူင်ပေႃႇလသီႇမၼ်းၵေႃႈ တေမီးလွင်ႈပႅၵ်ႇပိူင်ႈၵၼ်ၵႂႃႇ ႁဵတ်းၸိူင်ႉၼႆၶႃႈၼႄႇ။ ဢေႃႈၶႃႈ တွၼ်ႈၼႆႉ ႁဝ်းၶႃႈ ထိုင်ဢိတ်းၼိုင်ႈ ႁဵတ်းၼႆၶႃႈ။ ပီႈၼွင်ႉၶႃႈ လႆႈငိၼ်းထွမ်ႇသဵင်ၸႅင်ႈလႅင်းယူႇၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၵူၺ်းယဝ်ႉၶႃႈၼႃႇ။ ၶေႃႈမုၼ်းတႄႉၵေႃႈ ယဝ်ႉတူဝ်ႈၼမ်ၵႂႃႇယဝ်ႉၼႆၶႃႈ။ ဢေႃႈ ၶႃႈ မႃးတူၺ်းၶႃႈၼႃႇ တီႈတၢင်းဢၢပ်ႉၵႃႇၼိသထၢၼ်ၶႃႈ တီႈမိူင်းဢၢပ်ႉၵႃႇၼိသထၢၼ်ၼႆႉ ပေႃးဝႃႈၵၢၼ်ၸၼ်ၼႆႉ ၶဝ် ယဝ်ႉထိုင်သေသၢႆၸႂ်ၼႆႉ ၵၢၼ်ၸၼ်လူလၢႆ တူဝ်တၢမ်ႇၼၵ်းၼႃႇၵူၺ်းၼႃႇ တၢင်ႇဝၢၼ်ႈတၢင်ႇမိူင်းၼႆႉၼႃႇ။ ၵွပ်ႈၼၼ်လႄႈ မၼ်းလူဝ်ႇသတိတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ ၵေႃႈ ယဝ်ႉၵေႃႈ ဢီႇရၢၼ်ႇ တီႈၸိုင်ႈမိူင်းဢီႇရၢၼ်ႇၼႆႉသမ်ႉ တူဝ်တၢမ်ႇ တူၵ်းၶွၵ်ႈ ပၼ်တၢမ်ႇတၢႆ ဢဝ်မႆႉၼႆႉၼႃႇ ပေႃႉ 100 ၵမ်းၼႆၶႃႈဢေႃႈ။ တီႈမိူင်းၾရင်ႇသဵတ်ႈသမ်ႉ တူၵ်းၶွၵ်ႈ 15 ပီ ဢမ်ႇၼၼ်ၵေႃႈ 15 ပီထိုင် တူၵ်းၶွၵ်ႈတေႃႇၸူဝ်ႈသုတ်းပၢၼ်ၼႆၶႃႈ။ တီႈၾရင်ႇသဵတ်ႈၼႃႇ။ တီႈဢိတ်ႇသရေး ဢိတ်ႇသရေးၼႆႉသမ်ႉ တူၵ်းၶွၵ်ႈ 4 ထိုင် 16 ပီ။ တီႈဢီႇၵျိပ်ႉ ဢီႇၵျိပ်ႉၼႆႉသမ်ႉ ပၼ်တူတ်ႈတၢမ်ႇတၢႆ လူၺ်ႈၵၢၼ် တေလႆႈဝႃႈ ၽႅၼ်ၶေႃးၼႆၶႃႈဢေႃႈ။ တီႈဢီႇၵျိပ်ႉၼႃႇ။ တီႈမိူင်းၶႄႇ မိူင်းၶႄႇၵေႃႈမိူၼ်ၵၼ်ၼႃႇ ၵေႃႈမိူင်းၶႄႇၵေႃႈပၼ်တူတ်ႈတၢမ်ႇတၢႆ။ မိူင်းထႆး မိူင်းထႆးၼႆႉသမ်ႉ တူၵ်းၶွၵ်ႈ 15 ပီ 15 ပီၼႆၶႃႈဢေႃႈ။ ယဝ်ႉၵေႃႈ မႂ်ငိုၼ်း 3 ထိုင် 4 မိုၼ်ႇၶႃႈ။ တီႈမိူင်းရတ်ႉသျႃး ရတ်ႉသျႃးၼႆႉသမ်ႉ တူၵ်းၶွၵ်ႈ 3 ထိုင် 20 ပီ ယဝ်ႉၵေႃႈ ဢမ်ႇပၼ်ႁဵတ်းၵၢၼ်ဢႃႈ တႃႇၶၢဝ်းတၢင်း 20 ပီ ၵႂႃႇယိုၼ်ႈၵၢၼ်တီႈလႂ်ၵေႃႈ ပိူၼ်ႈဢမ်ႇပၼ်ႁဵတ်းဢႃႈ ပိူၼ်ႈဢမ်ႇႁပ်ႉဢဝ် ႁဵတ်းၼႆၶႃႈၼႆႉ။ ယဝ်ႉၵေႃႈ ၸိုင်ႈမိူင်းၼႄႇထိူဝ်ႇလႅၼ်ႇၶႃႈ တူၵ်းၶွၵ်ႈ 4 ထိုင် 15 ပီ ဢၼ်ၼႆႉၵေႃႈပဵၼ် 10 မိူင်းၶႃႈၼေႃႈ တီႈဢၼ်ပၼ်တူတ်ႈတၢမ်ႇ ၵူၼ်းတီႈဢၼ်ၵၢၼ်ၸၼ်လူလၢႆၼၢင်းယိင်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉဢၼ်မီးၸိုဝ်ႈဝႃႈ Wigo Inter ဝႃႈ wigointer.com ဢွၵ်ႇဝႆႉၼႆၶႃႈ။ တူတ်ႈတၢမ်ႇၵၢၼ်ၸၼ်လူလၢႆၼႆႉ မၼ်းၵေႃႈတေလႆႈဝႃႈ မဝ်မဝ်ၶႃႈၼႃႇ ၼၵ်းၼႃမိူၼ်ၵၼ်ၼႆၶႃႈၼေႃႈ တီႈၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉ။ ၵမ်းၼႆႉ တေယွၼ်းမႃးသိုပ်ႇဢၢၼ်ႇတၢင်းႁၼ်ထိုင်ထႅင်ႈ။ လႆႈၵႂႃႇႁၼ်မိူဝ်ႈၵႂႃႇဝႆႈၵွင်းမူးႁူဝ်လိုင်းၼၼ်ႉဢေႃႈ။ ဢေႃႈ ဝႃႈၼၼ်ၶႃႈ။ ယူႇၵၢတ်ႇလိူဝ်ႇသေ ႁပ်ႉထွမ်ႇယူႇ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယၢမ်ႈထူပ်းမႃးယဝ်ႉ လွင်ႈၽေးသိုၵ်းၼႆႉ ၸႂ်ဢမ်ႇလီၸွမ်းတႄႉယဝ်ႉ ႁႂ်ႈလွတ်ႈၽေးသေၵမ်းၶႃႈ။ ဢေး လူတႄႉၼေႃႈ။ ဢူၺ်း ၸၢတ်ႈပၢၼ်သမ်ႉ ဢမ်ႇၸၢင်ႈဝႃႈႁိုဝ်ဝႃႈ ဝၼ်းသဝ်ဝၼ်းတိတ်ႉၼႆႉ သႂ်ႇမၢၵ်ႇႁွမ်တူၺ်းၶၢဝ်ႇၼၼ်ႉၵူၺ်းၼႃႇ။ ဢလူဝ်ႇ ဢူၺ်း ၵူၼ်းပၢႆႈၽေး ယူႇတီႈတႃႈၵုင်ႈသေ ပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ။ ပၢင်တိုၵ်းၼႆႉ တုမ်ႉတိူဝ်ႉၵူႈတီႈယဝ်ႉၼေႃႈ။ ၸႂ်ႈယဝ်ႉၶႃႈ လီၵူဝ်ၼႃႇၶႃႈ။ ယူႇၵူတ်ႉၶၢႆသေ ထွမ်ႇယူႇၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ယူႇတီႈမိူင်းၵွၵ်ႇ ၵုင်းထဵပ်ႈသေ ႁပ်ႉထွမ်ႇယူႇၶႃႈၼေႃႈ။ မိူင်းပိူၼ်ႈတူၺ်းမႃး မိူင်းႁူမ်ႈတုမ်တူႉလူင်ၼႆႉၸိုင် ပိူၼ်ႈတေလႆႈၶွႆႁႃႉ ဢမ်ႇၼၼ် လီဢဵတ်းလူ။ မိူဝ်ႈၶၢဝ်းသွၼ်းၼမ်ႉၵႃႈၵႃႈဝႅၼ်ဝႅၼ် ပၢႆႈၽေးမႃးပဵၼ်ၼမ်ႉတႃ ပၢႆႈပေႃးၽူင်ႉၶိုၼ်းၼႆၼေႃႈ။ ၼၼ်ႉယဝ်ႉ။ ယူႇတီႈသိင်ႇၵပူဝ်ႇသေ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ။ မိူင်းယႆ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ယူႇႁိူၼ်းၵူၺ်းၵေႃႈၶႃႈ တႄႉၵေႃႈ ဢမ်ႇလႆႈထွမ်ႇ ႁဵတ်းၵေႃႈ လုၵ်ႈဢေႃႈ ပေႃးမႃးႁႃထွမ်ႇၵေႃႈ လုၵ်ႈၵေႃႈႁိမ်ယဝ်ႉၶႃႈ ၵႂႃႇလဵၼ်ႈၼမ်ႉလိူၼ်ႁႃႈသေ ဢဝ်မႆႉဝၢတ်ႇႁူဝ်ၶဝ်ႇမၼ်းဢေႃႈ။ ဢလူဝ်း ဝႃႈၼၼ်ႁႃႉ ဢဵတ်းလူတီႈပိူၼ်ႈ ၸဵဝ်းႁၢႆၸဵဝ်းၶႅၼ်းသေၵမ်းၶႃႈ။ ၸဵဝ်းႁၢႆၸဵဝ်းၶႅၼ်းသေၵမ်းၶႃႈၼႃႇ။ ယူႇတႃႈၶီႈလဵၵ်းသေ ထွမ်ႇယူႇဢေႃႈၶႃႈ။ ယိၼ်းၸူမ်းၶႃႈ။ ထွမ်ႇယူႇတီႈလႂ် တူင်ႉတၵ်ႉမႃးလႆႈၶႃႈၼေႃႈ။ ဝႃႈယဝ်ႉလူး တႆးႁဝ်းၼႆႉ ၶႅၼ်းတႃႇပေႉၵိၼ်ၵူၼ်းဢၼ်ႁႅင်းဢေႇၵူၺ်းဝႃႈ။ ပေႃးပဵၼ်ပိူၼ်ႈတႄႉ ယင်းဢမ်ႇႁတ်းငွၵ်ႈႁူဝ်တွပ်ႇတႅၼ်းပိူၼ်ႈၶိုၼ်း ယွၼ်ႉပိူဝ်ႈၼႆလႄႈ ၼၢင်းယိင်း ယႃႇပေဢွၵ်ႇတၢင်းၼွၵ်ႈၵေႃႉလဵဝ် ႁႂ်ႈၵႂႃႇၸွမ်းၵၼ်လၢႆလၢႆၵေႃႉ လီတီႈသုတ်းၼႆၼေႃႈ။ ၼၼ်ႉယဝ်ႉၶႃႈ လူဝ်ႇသတိၼမ်ၼမ်ၶႃႈၼႃႇ လူဝ်ႇသတိၼမ်ၼမ် လီၵူဝ်လီၵၢၵ်ႇၼႃႇၼေႃႈ။ ပေႃးပဵၼ်ယဝ်ႉ မၼ်းဢဝ်ၶိုၼ်းယၢပ်ႇၼေႃႈ ဢဝ်ၶိုၼ်းယၢပ်ႇ ႁဵတ်းၸိူင်ႉၼႆ။ ဢဵတ်းလူတႄႉယဝ်ႉ ၸႂ်ႈဢေႃႈ။ ဢဵတ်းလူတႄႉၼၼ်ႉ တွၼ်ႈတႃႇပၢႆးၸႂ်မၼ်းၼၢင်းထႅင်ႈႁေလူး။ မႆႈဝႃးမႆႈၼိူဝ်ႉ ပေႃးတေၶႅမ်ႉယဝ်ႉၸႂ်ႈယဝ်ႉ မႆႈတႄႉဝႃႈ ပၼ်ႁႅင်းႁပ်ႉထွမ်ႇယူႇၶႃႈ။ မိူဝ်ႈလႅတ်ႇမႆႈတႄႉယဝ်ႉ ၵႂႃႇတၢင်းၼွၵ်ႈမႃးၶႃႈဢေႃႈ ၵႂႃႇဢဝ်တူဝ်ၵိၼ် သမၢတ်ႉၵၢတ်ႉမႃးၵူၺ်းၼႃႇ ဢမ်ႇလႆႈမႃးတူဝ်ၵိၼ်ၶႃႈ ၵူၼ်းၼမ်ၼႃႇပူၼ်ႉ လႆႈႁူဝ်ၶႆႈမႃးၵူၺ်းဝႃႈ။ မိူဝ်ႈလဵဝ်ၼႆႉ တီႈမူႇၸေႊၼႆႉ မီးၶၢဝ်ႇႁုင်လိုဝ်းဝႆႉဝႃႈ လိူၼ် 5 1 ဝၼ်း ၽၵ်းတူၶၢမ်ႈမိူင်းၶႄႇ တေတႄႇၸႂ်ႉသမၢတ်ႉၵၢတ်ႉယဝ်ႉ ပေႃးဢမ်ႇမီးသမၢတ်ႉၵၢတ်ႉတႄႉ တေဢမ်ႇၶဝ်ႈလႆႈၾင်ႇၶႄႇယဝ်ႉၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ ဢၼ်ယိၼ်းၸူမ်းတီႈသျႄးၼႄ တၢင်းႁူႉတၢင်းႁၼ်ၼေႃႈ။ တီႈတၢင်းတႃႈၶီႈလဵၵ်းၵေႃႈ ယိၼ်းဝႃႈၸိူင်ႉၼၼ်ယဝ်ႉၼႆၶႃႈဢေႃႈ။ တႆးၵူႈၵေႃႉၽွမ်ႉၵၼ်သေၵမ်းၼႆဢေႃႈ။ ယူႇတီႈမျႃႉဝတီႇသေထွမ်ႇယူႇၼႆၶႃႈ။ ဢူဝ်း ဢၢႆႈၵျွင်းဝႃႈ ၽူႈပၼ်ႁႅင်းႁဝ်း မျႃႉဝတီႇၵေႃႈမီးယူႇလူးၼႃႇ ယိၼ်းၸူမ်းတီႈလၢတ်ႈမႃးၼႃႇ။ ယွၼ်းႁႂ်ႈလွတ်ႈၽေးသေၵမ်း ပဵၼ်ႁိုဝ်ပဵၼ်ႁႃၽွင်ႈ ငဝ်းလၢႆးမျႃႉဝတီႇ ပေႃးမႃးတူၺ်း မိူဝ်ႈဝႃးၼႆႉတႄႉၵေႃႈ ပေႃးႁၢဝ်ႈႁႅင်းယဝ်ႉ ယွၼ်ႉပိူဝ်ႈဝႃႈ တၢင်းၽၢႆႇသိုၵ်းလုၵ်ႉၽိုၼ်ႉၶဝ်ၼႆႉ ၶဝ်ၵႅတ်ႇၵင်ႈဝႆႉ တၢင်းဢၼ်တီႈၶွင်ႇသီႇသိုၵ်းမၢၼ်ႈၶဝ် တေၶဝ်ႈမႃးတိုၵ်းဝဵင်းၸိူင်ႉၼႆ ၼၼ်ႉၼႃႇဝႃႈ တေႃႇထိုင်ၶမ်ႈဝႃးတႄႉၵေႃႈ ၶဝ်ႁႄႉၵင်ႈဝႆႉလႆႈယူႇၼၼ်ႉၶႃႈၼႃႇ။ ၵေႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၵေႃႈ လူဝ်ႇပႂ်ႉတူၺ်းထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းတူၺ်းတႄႉၶႃႈ ပၼ်ႁႅင်းယူႇတႃႇသေႇၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ ပီႈၼွင်ႉၶႃႈ တီႈတိတ်းတၢမ်းဝႆႉတီႈယူႇထုပ်ႉၼႆႉ ပဵၼ်ႁိုဝ်ၽွင်ႈ ဢၼ်လႂ်ၶႃႈၼၼ်ႉ ဢီႈသင်ပဵၼ်ႁိုဝ်ၽွင်ႈၶႃႈ ထွမ်ႇၵူႈဝၼ်းၶႃႈ ပၼ်ႁႅင်းယူႇတႃႇသေႇဢေႃႈၶႃႈ။ မႂ်ႇသုင်ၶႃႈ ပေႃးၶႂ်ႈဢၢၼ်ႇၶၢဝ်ႇၼႆ ႁႂ်ႈတၢင်ႇလူင်းၼႂ်းၾဵတ်ႉသ်ပုၵ်ႉ ၼိူဝ်လႅင်းၽွင်ႈၶႃႈ ၼင်ႇႁိုဝ်ၵူၼ်းၶႂ်ႈႁူႉၶႂ်ႈႁၼ်တေၼမ်ၶိုၼ်ႈမႃး ၽူႈပၼ်ႁႅင်းၵေႃႈတေၼမ် ၵူၼ်းဢၢၼ်ႇၶၢဝ်ႇတေလႆႈၵုသူဝ်ႇၼမ်ၶႃႈဢေႃႈ။ ၵူၼ်းတႆးႁဝ်းၵမ်ႈၽွင်ႈ တေတူၺ်းၾဵတ်ႉသ်ပုၵ်ႉ ဢေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ တႄႉတႄႉယဝ်ႉ ဢၼ်ၶႃႈႁဝ်းၸၢႆးမွၵ်ႇၵေႃႈ ၶတ်းၸႂ်တေတၢင်ႇပႃးတီႈၼႂ်းၾဵတ်ႉသ်ပုၵ်ႉ ၸိူင်ႉၼႆၶႃႈၼႄႇ။ မိူဝ်ႈပူၼ်ႉမႃးၼႆႉ မိူဝ်ႈပူၼ်ႉမႃးၶႃႈၼေႃႈ မိူဝ်ႈလိူၼ်ထီႉ 12 ထီႉ 1 ထီႉ 2 ထီႉ 3 ထီႉ 4 ထီႉ 3 ၼႃႇၶႃႈ ၵေႃႈတၢင်ႇပႃးၼိူဝ်ၾဵတ်ႉသ်ပုၵ်ႉဢႃႈ။ ၵူၺ်းၵႃႈ ၸိူင်ႉတီႈပွင်ႇလႅင်းၼႄၼေႃႈ ၶႃႈႁဝ်းၸၢႆးမွၵ်ႇႁွမ်သမ်ႉ ပေႃးဝႃႈၶႃႈတၢင်ႇၶၢဝ်ႇဢီႈသင်ၵႂႃႇၵေႃႈ ပီႈၼွင်ႉၶႃႈ ၽိူမ်ႉထႅမ်ၶေႃႈမုၼ်းလႄႈ ပၼ်ၾီးတ်ႉပႅၵ်ႉ ပၼ်တၢင်းႁၼ်ထိုင်ၸိူင်ႉႁိုဝ်မႃးၽွင်ႈၼႆ ၶႃႈတေတူၺ်းၸွမ်းၵူႈဢၼ်ၶႃႈ။ ၵူၺ်းၼႃႇ ပေႃးၶႃႈတၢင်ႇတီႈၼိူဝ်ၾဵတ်ႉသ်ပုၵ်ႉသမ်ႉ မၢင်ပွၵ်ႈၶႃႈဢမ်ႇလႆႈတူၺ်းပႃး ႁဵတ်းၼႆလႄႈ ၶႃႈဝူၼ်ႉဝႃႈၶႃႈဢမ်ႇတူၺ်းလႆႈထိုင်တီႈ ႁဵတ်းၼႆ ၵွပ်ႈၼၼ်လႄႈ ၶႃႈဢမ်ႇပေႃးတၢင်ႇၸိူင်ႉၼၼ်ၶႃႈၼႄႇ။ ၵူၺ်းၼႃႇဝႃႈ ၸိူင်ႉႁိုဝ်ၵေႃႈ တေၶတ်းၸႂ်ၵႂႃႇၶႃႈၼႃႇ တေၶတ်းၸႂ်ယူႇ ႁဵတ်းၼႆ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ တႆးၼင်ႇၵၼ်ၵူၺ်း ၸႂ်ႈယဝ်ႉဝႃႈ ပဵၼ်တႆးၼင်ႇၵၼ် ထွမ်ႇတူၺ်းၸိုဝ်ႈၶဝ် ပဵၼ်ၸိုဝ်ႈတႆးဢႃႈ လၢႆလုၼ်ႈၼၼ်ႉၼႃႇ။ ၸၢႆးမွၵ်ႇႁွမ်ၶႃႈ ႁဵတ်းသင်ပဵၼ်သင်ၶႃႈၼေႃႈ။ ၵူၼ်းမိူင်းတႆးႁဝ်း သမ်ႉပၢႆႈၽေးၵႂႃႇမိူင်းထႆး သမ်ႉၺႃးတီႉၺွပ်း ဢၼ်ၶဝ်ႈၵႂႃႇၼႆႉ သမ်ႉပိူၼ်ႈၸွႆႈ။ ဢေႃႈ မၼ်းတေပိူင်ႈၵၼ်ၶႃႈၼႄႇ ဢၼ်တီႈၶဝ်ႈၵႂႃႇႁႂ်ႈထုၵ်ႇၺႃးတီႉၼၼ်ႉ မၼ်းပဵၼ်လၵ်ႉလွမ်ၶဝ်ႈၸိူင်ႉၼႆ မီးဝတ်ႉမီးဝႂ်သေ လၵ်ႉလွမ်ၶဝ်ႈႁႂ်ႈၼႆ။ ၵူၺ်းၵႃႈဝႃႈ ဢၼ်ပီႈၼွင်ႉၵူၼ်းမိူင်းမျႃႉဝတီႇၶဝ် ၶဝ်ႈမႃး ဢၼ်တီႈၸဝ်ႈၼႃႈတီႈၶဝ် ပႂ်ႉႁပ်ႉတွၼ်ႈႁႂ်ႈၸွႆႈထႅမ်ၼႆသမ်ႉ မၼ်းမိူၼ်ၸိူင်ႉဝႃႈ ၶဝ်ႈၵႂႃႇသွၼ်ႈၽေးၼႆႉ မၼ်းမီးၸိုဝ်ႈမၼ်းၼႆႉ ပိူၼ်ႈႁွင်ႉဝႃႈ ပၢႆႈၽေးၼႆ ၵမ်းသိုဝ်ႈ ပၢႆႈၽေးၵႂႃႇသေ ၵႂႃႇယူႇၵႂႃႇသဝ်းဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၸိူင်ႉၼၼ်။ ပေႃးယဝ်ႉၵေႃႈ ပေႃးဝႃႈငဝ်းလၢႆးလီယဝ်ႉၵေႃႈ ၶိုၼ်းလႆႈပွၵ်ႈၶိုၼ်းမိူင်းႁႂ်ႈၼႆၼၼ်ႉၼႃႇ လွင်ႈတၢင်းမၼ်းပဵၼ်ႁႂ်ႈၼႆၶႃႈဢေႃႈ။ ႁပ်ႉထွမ်ႇယူႇတီႈမူႇၸေႊ ဢမ်ႇတူၺ်းပႃးပၼ်ငိုၼ်းၶႄႇ။ ဢေႃႈ တႄႉၼေႃႈ လူဝ်ႇတူၺ်းပၼ်ပႃးငိုၼ်းၶႄႇၼႆၼေႃႈၶႃႈ။ ယိၼ်းၸူမ်းၶႃႈ တေၶတ်းၸႂ်တူၺ်းပၼ်ပႃးငိုၼ်းၶႄႇၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉ ပေႃးႁဝ်းတူၺ်းၼႂ်းၵူႇၵိူဝ်ႇၼႆႉ တၢင်းဢၼ်တဵင်ႈပိူင်ႈၵၼ်ႁႅင်းၼၼ်ႉၼႆႉ ၵူၼ်းတီႈဢၼ်ႁပ်ႉလႅၵ်ႈငိုၼ်းၶႄႇၼႆႉ ဢမ်ႇ ၸၢႆးမွၵ်ႇႁွမ် ပေႃးဢမ်ႇႁၼ်ၼႃႇ မၢင်ပွၵ်ႈမၢင်လႂ် ဢမ်ႇႁၼ်ဝႃႈ ၼႂ်းပိုၼ်ႉတီႈပိူၼ်ႈလႅၵ်ႈၵႃႈႁိုဝ် ႁဵတ်းၸိူင်ႉၼႆ ၵေႃႈတေၶတ်းၸႂ်မႃးလၢတ်ႈၼႄပၼ်ပႃးၶႃႈၼေႃႈ။ ယူႇတီႈၵဵင်းတုင်ထွမ်ႇယူႇဢေႃႈၶႃႈ။ မႂ်ႇသုင်ၶႃႈ ၼမ်ႉလၼ်ႈထွမ်ႇယူႇၶႃႈ။ ၼႂ်းၸႂ်မိူဝ်ႈၽွင်းပီမႂ်ႇတၢင်းၵႅၼ်ႇၼႆႉ ဢမ်ႇၸႂ်ႈၶႃႈ။ ၶႃႈၸၢႆးမွၵ်ႇႁွမ်ၵေႃႈ ၵႂႃႇလၢႆတီႈလၢႆတၢင်းၶႃႈၼႃႇ ၵႂႃႇလၢႆဝၢၼ်ႈလၢႆဝဵင်းၶႃႈၼေႃႈ။ ဢွၼ်ၵူၼ်း ဢွၼ်ပေႃႈမႄႈၵေႃႈ လႄႇၵႂႃႇတႆးၵႂႃႇၼိူဝ်ဢိၼ်းၼႆၼေႃႈ လိူၼ်ႁႃႈလိူၼ်ႁၢင်ႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ၵေႃႈလႄႇၸွမ်းၵၢတ်ႇၸွမ်းႁၢင်ႈလႄႈ လႄႇၵႂႃႇႁၼ်ၼေႃႈ ၵူၼ်းပေႃႈၵႃႉမႄႈၶၢႆၶဝ် ပိူၼ်ႈၶၢႆၶူဝ်း ၶၢႆတၢင်းၵိၼ်တၢင်းယမ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆ ၼႂ်းၸႂ်ၸဝ်ႈၵဝ်ႇၼႆႉၶႃႈၼႃႇ ၵေႃႈဝူၼ်ႉဝႃႈ ၶႂ်ႈႁႂ်ႈမိူင်းႁဝ်းၼႆႉၵတ်းယဵၼ်ၸိူင်ႉၼႆ ၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ လႆႈၵႃႉလႆႈၶၢႆလီလီၸိူင်ႉၼႆ လႆႈၵႂႃႇၵႂႃႇမႃးမႃးလီလီ ႁဵတ်းၵၢၼ်ႁေ ႁဵတ်းၵၢၼ်ႁေ ၵႃႉႁေၶၢႆႁေ ႁႃၵိၼ်လဵင်ႉတွင်ႉႁေ မၼ်းတေၵျေႃႇမွၵ်ႈၵႃႈႁိုဝ်ၼႆ ၼႂ်းဢူၵ်းၼႂ်းၸႂ်ၼႆႉ ဝူၼ်ႉႁဵတ်းၸိူင်ႉၼႆၼႃႇ။ ဝူၼ်ႉယဝ်ႉၵေႃႈ ၼႂ်းၸႂ်ၼႆႉ ဢိုၵ်းၼိုၵ်းလူင်ဝႆႉၼႆ ယဝ်ႉၵေႃႈ မႃးဝူၼ်ႉတူၺ်း မိူၼ်ၼင်ႇ ၵူၼ်းပီႈၼွင်ႉမိူင်းႁဝ်းၶႃႈၼေႃႈ မၢင်ၸိူဝ်းၼႆႉ မၼ်းယၢပ်ႇၼေႃႈ ၵႃႉၶၢႆၵေႃႈယၢပ်ႇ ၽုၵ်ႇၽၵ်းၽုၵ်ႇယိူဝ်ႈၵေႃႈ ဢမ်ႇၸၢင်ႈၶၢႆတႄႉတႄႉၼႆ ဢလူဝ်း မၼ်းတၢင်းယၢပ်ႇၼႆႉ မၼ်းမီးပဵၼ်လၢႆၸိူဝ်ႉလၢႆမဵဝ်းၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၶႃႈၼႃႇ။ ၼႂ်းၸႂ်ၼႆႉ လွမ်လွမ်ဝူၼ်ႉ ႁဵတ်းၼၼ်ယူႇ ႁဵတ်းၼႆၶႃႈၼႄႇ။ ၵေႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ မၼ်းၵေႃႈၸင်ႇႁိုဝ်ၼေႃႈ မၼ်းပဵၼ်မႃးၸိူင်ႉၼႆၼႃႇ။ ဢထိၵမၼ်းတႄႉၵေႃႈ လူဝ်ႇႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်ၶႃႈၼေႃႈ။ တေဢွၼ်လႆမႃးလႆ ၸိူင်ႉႁိုဝ်ၵေႃႈ လႆႈသတိၼမ်ၼမ်။ ပေႃးဝႃႈႁဝ်းၶႃႈ သတိၼမ်ၼမ် ၶတ်းၸႂ်ၼမ်ၼမ်ၼႆ ႁဝ်းၵေႃႈတေတိုဝ်းၵတ်ႉၶႅၼ်ႇၶႃႈၼႃႇ။ ပေႃးဝႃႈႁဝ်းၶႃႈ ႁူပ်ႉၺႃးလွင်ႈၶဵင်ႇၵႃႉၼမ်ၼမ် ဢထိၵမၼ်းတႄႉ ႁဝ်းပွႆႇၼိူဝ်ႉပွႆႇတူဝ်ႁဝ်းၼေႃႈ လူဝ်ႇၶတ်းၸႂ်ၼမ်ၼႆၶႃႈ။ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။